မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 မႂ်ႇ 8 ၶမ်ႈ တူၵ်းမႅၼ်ႈဝၼ်းထီႉ 6 လိူၼ်မၢတ်ႉၶျ် ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းၵူဝ်းၵၢင်ႉ ၵဵပ်းၶွၼ်ႇလူတ်ႉၵႃးတၢင်ႇၼမ်ႉမၼ်းၸိူဝ်ႉၾႆးႁၢဝ်ႈႁႅင်း တီႈဝဵင်းသႅၼ်ဝီ။ ၵူၼ်းမိူင်းဝဵင်းတူၼ်ႈတီး ၺႃးလွၵ်ႇငိုတ်ႈယွၼ်းငိုၼ်း လူၺ်ႈပိူင်ႁၢပ်ႇထၢမ်းၵၢၼ်သိုၵ်း။ ၾိင်ႈဝၼ်းၵၢတ်ႇၵဝ်ႇ ဝဵင်းၵဵင်းတုင် ပီၼႆႉ တေၸတ်းႁဵတ်းၸွမ်းၼင်ႇၾိင်ႈထုင်း။ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။ ဢေႃႈၶႃႈ တႄႇဢဝ်ႁူဝ်လိူၼ်မၢတ်ႉၶျ် ပီ 2025 ၼႆႉမႃး သိုၵ်းၵူဝ်းၵၢင်ႉ MNDAA တင်ႈၵဵတ်ႉလၢၼ်ႇ တီႈဢေးသျေႃးဝေႃး တၢင်းဢွၵ်ႇဝဵင်းသႅၼ်ဝီသေ တႄႇၵဵပ်းၶွၼ်ႇ ၵူၼ်းႁေႃႈလူတ်ႉၵႃး ၸိူဝ်းတေႃႉတၢင်ႇၼမ်ႉမၼ်းၸိူဝ်ႉၾႆး မိူၼ်ၼင်ႇ ၼမ်ႉမၼ်းတီႇသႄႇ ၼမ်ႉမၼ်းထၢတ်ႈသီႇ ၸိူဝ်းၼႆႉ ဢၼ်တေႃႉသူင်ႇၸူး ဝဵင်းၵူတ်ႉၶၢႆ ဝဵင်းသႅၼ်ဝီ ဝဵင်းၼမ်ႉၶမ်း ဝဵင်းၵုၼ်လူင် လႄႈ ဝဵင်းႁူဝ်ပၢင်ႇ ၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းတီႈဝဵင်းသႅၼ်ဝီ ၵေႃႉၼိုင်ႈတႄႉ လၢတ်ႈတီႈႁဝ်းၶႃႈဝႃႈ သိုၵ်းၵူဝ်းၵၢင်ႉ ၵဵပ်းၶွၼ်ႇၵႃးတၢင်ႇၼမ်ႉမၼ်းၸိူဝ်ႉၾႆးၼႆႉ ၵဵပ်းတီႈၵဵတ်ႉလၢၼ်ႇ တီႈပၢင်ႇလေႃႉ လႄႈ ၵဵတ်ႉလၢၼ်ႇတီႈဢေးသျေႃးဝေႃး တၢင်းၵႂႃႇၸူးဝဵင်းၵူတ်ႉၶၢႆၼၼ်ႉသေ လႆႈႁူႉဝႃႈ ဢၼ်ၵဵပ်းၶွၼ်ႇၼႆႉ လႆႈပၼ်ၼမ်လိူဝ်ၵဝ်ႇ မၢင်ၵေႃႉလႆႈပၼ်ဢမ်ႇယွမ်းႁူဝ်သႅၼ်ၼႆၶႃႈဢေႃႈ။ ယွၼ်ႉသိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ ၵဵပ်းၶွၼ်ႇတီႈၸဝ်ႈၵႃးတၢင်ႇၼမ်ႉမၼ်းၸိူဝ်ႉၾႆးႁၢဝ်ႈႁႅင်းလႄႈ ယၢမ်းလဵဝ် လႆႈႁၼ်လူတ်ႉၵႃးတၢင်ႇၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉ ၵိုတ်းယင်ႉၶမ်ဝႆႉ ၸွမ်းႁိမ်းၶၢင်ႈၶူဝ်လူင် ဝဵင်းသႅၼ်ဝီ ၸိူဝ်းၼႆႉၼႆၶႃႈ။ ၼႆၵေႃႈ ၸဝ်ႈပၢႆးမၢၵ်ႈမီး ၼႂ်းဝဵင်းသႅၼ်ဝီ ဢၼ်တေႃႉၼမ်ႉမၼ်းၸိူဝ်ႉၾႆး လုၵ်ႉဢဝ်မိူင်းတႆးပွတ်းၸၢၼ်း မႃးၶၢႆတၢင်းမိူင်းတႆးပွတ်းႁွင်ႇၼႆႉ လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ ၸုမ်းသိုၵ်းတူင်ႉၼိုင်ၼမ် ၵဵတ်ႉလၢၼ်ႇၵေႃႈလိူင်ႇ မၢင်တီႈလႆႈဢဝ်ၼမ်ႉမၼ်းၸၢၵ်ႈသေ လႆႈပၼ်ၸွမ်းၵဵတ်ႉလၢၼ်ႇၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉၸဝ်ႈၵုၼ်ႇၵႃႉၶၢႆၼမ်ႉမၼ်းၶဝ် လႆႈပၼ်ၶွၼ်ႇ တီႈၸုမ်းယိပ်းၵွင်ႈၵၢင်ႇၼမ်လိူဝ်ႁႅင်းလႄႈ ၶၼ်ၼမ်ႉမၼ်းၸိူဝ်ႉၾႆး တၢင်းမိူင်းတႆးပွတ်းႁွင်ႇၼႆႉ သုင်ၶိုၼ်ႈၵူႈမိုဝ်ႉၵူႈဝၼ်း။ ၼႆၵေႃႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈၶဝ် ယၢပ်ႇၽိုတ်ႇၵပ်းၵိၼ်းၸႂ်ဝႆႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ လႆႈၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉႁဝ်းၶႃႈ www.shannews.org ဝႆႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး။ မႂ်ႇသုင်ၶႃႈ မႂ်ႇသုင် ၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ Shan News Facebook Page တင်း Telegram ႁူမ်ႈပႃးတီႈ YouTube ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးတူၺ်းၶၢဝ်ႇ တီႈဝဵင်းလူင်တူၼ်ႈတီးၼႆႉၶႃႈၼေႃႈ။ ၼႆႉၵေႃႈ တီႈဝဵင်းတူၼ်ႈတီးၼႆႉ ၶႃႈႁၢပ်ႇၵၢၼ် ဢၼ်ယူႇတႂ်ႈသိုၵ်းမၢၼ်ႈ မိူၼ်ၼင်ႇ သိုၵ်းမၢၼ်ႈ ပလိၵ်ႈ ယဝ်ႉၵေႃႈ ၾၢႆႇၽွင်းငမ်း ၸွမ်းပွၵ်ႉၸွမ်းယွမ်ႇ ပႃးၸဵမ် ၽူႈယိပ်းသဵၼ်ႈသၢႆမၢႆၶဝ် ဢဝ်လွင်ႈတၢင်းပိူင်ႁၢပ်ႇထၢမ်းၵၢၼ်သိုၵ်းသေ လွၵ်ႇငိုတ်ႈၵူၼ်းမိူင်းယဝ်ႉ တဵၵ်းယွၼ်းငိုၼ်းပႃးၼႆၶႃႈဢေႃႈ။ တင်ႈတႄႇႁၢင်လိူၼ်ၾႅပ်ႇဝႃႇရီႇ ပီ 2025 ၼႆႉမႃး တေႃႇထိုင်ယၢမ်းလဵဝ် သိုၵ်းမၢၼ်ႈပိုတ်ႇပၢင်သွၼ်ၵၢၼ်သိုၵ်း ၸုပ်ႈထီႉ 9 သေ ၶႃႈႁၢပ်ႇၵၢၼ်ၶဝ်ၵေႃႈ ဢဝ်လွင်ႈတၢင်းဝႃႈ သင်တူၵ်းမႅၼ်ႈပုၼ်ႈၽွၼ်း တႃႇႁၢပ်ႇထၢမ်းၵၢၼ်သိုၵ်းၼႆ ပဵၼ်ၽူႈႁၢပ်ႇၵၢၼ်ၼႂ်းၼႃႈၵၢၼ်သႃႇသၼႃႇၵေႃႈယဝ်ႉ တိုၼ်းတေလႆႈၵႂႃႇ၊ ပေႃးဢမ်ႇၶႂ်ႈၵႂႃႇ တေလႆႈပၼ်ငိုၼ်းႁူဝ် 10 သႅၼ်။ သင်ဝႃႈ ဢဝ်ၶၢဝ်ႇဢၼ်ၶဝ်ယွၼ်းငိုၼ်းၼႆႉ ပွႆႇထိုင်ၼႂ်းတပ်ႉသိုၵ်းမၢၼ်ႈၼႆၸိုင် ယင်းလွၵ်ႇငိုတ်ႈပႃးထႅင်ႈဝႃႈ တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်းဢမ်ႇႁၢင်ႉ ဢမ်ႇၼၼ်ၵေႃႈ တေဢဝ်တူၵ်းၶွၵ်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႈ လၢတ်ႈတီႈႁဝ်းၶႃႈဝႃႈ ဢၼ်လႆႈထုၵ်ႇလွၵ်ႇငိုတ်ႈ မိပ်ႇဢီးယွၼ်းငိုၼ်းၼႆႉ ဢမ်ႇၸႂ်ႈဝႃႈပဵၼ်မိူဝ်ႈလဵဝ်ၵူၺ်း။ တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇပိူင်ႁၢပ်ႇထၢမ်းၵၢၼ်သိုၵ်းၼၼ်ႉ ၶႃႈႁၢပ်ႇၵၢၼ်ၶဝ်လၢႆလၢႆသႅၼ်း ၸႂ်ႉလၢႆးၼႆႉသေ တဵၵ်းယွၼ်းငိုၼ်းၵူၼ်းမိူင်းမႃး ၶိုၵ်ႉၶိုၵ်ႉယႂ်ႇယႂ်ႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပေႃးမႃးတူၺ်းၸွမ်းၼင်ႇပိူင်ႁၢပ်ႇထၢမ်းၵၢၼ်သိုၵ်းၼႆႉသေ သင်ဝႃႈမီးလွင်ႈပူၼ်ႉပႅၼ် လွၵ်ႇငိုတ်ႈယွၼ်းငိုၼ်း လူၺ်ႈဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၸိုဝ်ႈၸႂ်ႈၼႆၸိုင် ယူႇတီႈၽူႈမီးပုၼ်ႈၽွၼ်းၶဝ် တေဢဝ်လိူင်ႈပၼ်တၢမ်ႇၵႂႃႇၼႆ ႁူဝ်ပဝ်ႈငဝ်ႈငုၼ်းၾၢႆႇၵဵပ်းသိုၵ်းၵူၼ်းမိူင်း ၸဝ်ႈသိုၵ်းမွင်ႇမွင်ႇဢေး လၢတ်ႈဝႆႉ မိူဝ်ႈဝၼ်းထီႉ 28 လိူၼ်ၸၼ်ႇဝႃႇရီႇ ပီ 2025 ၼႆႉၼႆၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ၵူၼ်းမိူင်းပိုၼ်ႉတီႈၶဝ်တႄႉ လၢတ်ႈဝႃႈ ၾၢႆႇသိုၵ်းမၢၼ်ႈၶဝ် တူၵ်းလၢတ်ႈဝႃႈၸိူင်ႉၼႆသေတႃႉ ၸွမ်းပိုၼ်ႉတီႈဢၼ်ပဵၼ်ယူႇၼႆႉတႄႉ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းသင်ၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၸၢႆးႁၢၼ်လိၼ် တႅမ်ႈတၢင်ႇဝႆႉတီႈဝႅပ်ႉသၢႆႉႁဝ်းၶႃႈၾၢႆႇမၢၼ်ႈသေ ၶႃႈႁဝ်းၶိုၼ်းပိၼ်ႇၽႃႇသႃႇၾၢႆႇတႆးမႃးၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်းတေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းၵၢတ်ႇၸဝ်ႈၾႃႉ ဢၼ်ၵူၼ်းတင်းၼမ်ႁွင်ႉဝႃႈ ဝၼ်းၵၢတ်ႇၵဝ်ႇၼႆႉ ၸွမ်းၼင်ႇၾိင်ႈထုင်းၸဝ်ႈၾႃႉ ဢွၼ်ႁဵတ်းမႃး ၶူပ်ႇပီလႂ်ၼိုင်ႈပွၵ်ႈၼၼ်ႉ ပီၼႆႉတေၸတ်းႁဵတ်းၼႂ်းဝၼ်းထီႉ 20 လိူၼ်မၢတ်ႉၶျ် ပီ 2025 တႄႇဢဝ်ယၢမ်းၵၢင်ၼႂ် တေႃႇထိုင်ဝၢႆးဝၼ်း တီႈပွၵ်ႉႁူဝ်ၵၢတ်ႇ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ဢၼ်လႆႈလိူၵ်ႈဝၼ်းတႃႇတေၸတ်းႁဵတ်းဝၼ်းၵၢတ်ႇၵဝ်ႇၼႆႉ လႆႈတူၺ်းဢဝ်ပၵ်းပီယဵမ်ႈဝၼ်းတႆးလိုဝ်ႉတႆးၶိုၼ်သေ ၸတ်းႁဵတ်းၼႂ်းလိူၼ်ႁႃႈလွင်ႈ တေလႆႈပဵၼ်ဝၼ်းၵိၵ်ႈ တေဢမ်ႇလႆႈပဵၼ်ဝၼ်းၵူပ်ႉ။ လိူဝ်ၼၼ်ႉ ဝၼ်းၵၢတ်ႇၼႆႉ တေလႆႈလိူၵ်ႈဢဝ်လုၵ်ႈဝၼ်းမိူၼ်ၼင်ႇဝၼ်းၸၼ် ဢင်းၵၢၼ်း ဝၼ်းၽတ်း လႄႈဢမ်ႇၼၼ်ၵေႃႈ တေလႆႈပဵၼ်ဝၼ်းသဝ်။ ၼွၵ်ႈလိူဝ်ၼၼ်ႉၵူၺ်းဢမ်ႇၵႃး တႃႇတေလိူၵ်ႈဝၼ်းၵၢတ်ႇၼႆႉ ယင်းတေလႆႈတူၵ်းမႅၼ်ႈၼႂ်းဝၼ်းၵၢတ်ႇတဝ်ႇ ၵၢတ်ႇလီ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဝၼ်းၵၢတ်ႇၵဝ်ႇၼႆႉ မီးမႃးၸဵမ်မိူဝ်ႈပီၵေႃးသႃႇ 758 ပီသေ ႁၼ်တေႃႇထိုင်ယၢမ်းလဵဝ် မီးမႃးၶၢဝ်းတၢင်း 628 ပီယဝ်ႉလႄႈ ပဵၼ်ၵၢတ်ႇၸဝ်ႈၾႃႉဢၼ်ၵိုၵ်းပိုၼ်းဝဵင်းၵဵင်းတုင်ဢၼ်ၼိုင်ႈ။ ၵူၼ်းမိူင်းပိုၼ်ႉတီႈၶဝ် ဢွၼ်ဢဝ်ၽၵ်းယွတ်ႈၼၢင်းၶဵဝ် ဢၼ်ဢွၵ်ႇၸွမ်းၶိင်ႇၸွမ်းၶၢဝ်း ပႃးၸဵမ်တၢင်းၵိၼ်တၢင်းယႅမ်ႉၼႂ်းပိုၼ်ႉတီႈလႄႈ ၶိူင်ႈၸႂ်ႉတၢင်းတိုဝ်းမႃးၶၢႆ။ ၵူၼ်းမႃးၶဝ်ႈၵၢတ်ႇၵေႃႈ ၵိုၼ်းၶွၼ်ႈၵူႈပီၼႆ ၽူႈၶူၼ်ႉၶႂႃႉပိုၼ်းၵဵင်းတုင် ၸဝ်ႈၼိုင်ႈ လၢတ်ႈတီႈႁဝ်းၶႃႈဝႆႉၼင်ႇၼႆၶႃႈဢေႃႈ။ ၸွမ်းၼင်ႇတၢင်းယုမ်ႇယမ်ၼႂ်းပိုၼ်ႉတီႈၼႆႉသေ သင်ဝႃႈလႆႈမႃးၶဝ်ႈၵၢတ်ႇၸဝ်ႈၾႃႉၼႆၸိုင် တေယူႇလီၵိၼ်ဝၢၼ်လႄႈ ၵၢၼ်ပၢႆးမၢၵ်ႈမီးၵေႃႈ တေၶႅမ်ႉလႅပ်ႈတိုဝ်းတွၼ်းလိူဝ်ၵဝ်ႇၵႂႃႇ ယဝ်ႉၵေႃႈ တေၵတ်းယဵၼ်သိူဝ်းသႃႇၵႂႃႇတင်းပီ ပႃးၸဵမ်ၵူၼ်းသိုဝ်ႉလႄႈ ၵူၼ်းမႃးၶၢႆၵၢတ်ႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၼႆႉၵေႃႈ မိူဝ်ႈပီၶရိတ်ႉ 1930 ၸဝ်ႈၵွၼ်ႈၵႅဝ်ႈဢိၼ်းထလႅင် ပူင်ဝႃႈ ၵၢတ်ႇၵဝ်ႇၼႆႉ မၼ်းၵႅပ်ႈၼႆသေ ၸင်ႇၶၢႆႉၵႂႃႇႁဵတ်းၵၢတ်ႇထႅင်ႈတီႈၼိုင်ႈ ဢၼ်ပဵၼ်ၵၢတ်ႇလူင်ဝဵင်းၵဵင်းတုင်ယၢမ်းလဵဝ်ၼႆႉသေ တႄႇၶၢႆႉၵၢတ်ႇမိူဝ်ႈပီ 1936 ယဝ်ႉ။ ဝၢႆးၼႆႉ ၼင်ႇႁိုဝ်ထုင်းတေဢမ်ႇႁၢႆၼၼ်ႉ ၶိုၼ်းမႃးၶၢႆၶိုၼ်းတီႈၵၢတ်ႇၵဝ်ႇၶိုၼ်း ၼိုင်ႈပီလႂ်ၼိုင်ႈပွၵ်ႈ။ ၵွပ်ႈပိူဝ်ႈပဵၼ်ၵၢတ်ႇၵဝ်ႇၵၢတ်ႇႁၢင်ႉလႄႈ ယႃႇပေႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ဢၼ်မႃးတၢင်းလင်ၶဝ် လိုမ်းလွင်ႈမၼ်းသေ ႁႂ်ႈတွင်းၵိုမ်း ဢွင်ႈတီႈဢၼ်ယၢမ်ႈၸတ်းပဵၼ်ၵၢတ်ႇတီႈသိုဝ်ႉတီႈၶၢႆ တီႈၵူၼ်းမိူဝ်ႈၵွၼ်ႇၶဝ် ယၢမ်ႈဢဝ်ပဵၼ်တီႈသိုဝ်ႉၶၢႆ တႃႇပဵၼ်ၵၢၼ်လဵင်ႉတွင်ႉ ၵၢၼ်လဵင်ႉၼႃႈႁိူၼ်းၽိူၼ်တၢင်ႇမႃး ၼပ်ႉပဵၼ်လၢႆပၢၵ်ႇပီမိူင်း။ ႁဵတ်းၼႆသေ လိုၼ်းလၢႆးဝၢႆးၼႆႉမႃး ဢဝ်ယဵၼ်းပဵၼ် ၽိင်ႈထုင်းၼႂ်းပိုၼ်ႉတီႈဝဵင်းၵဵင်းတုင်ၵႂႃႇၼႆ ၽူႈတႅမ်ႈလိၵ်ႈ မႁႃႇမုင်ႉမိူင်းၸေႊ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ဢေႃႈၶႃႈ ၶၢပ်ႈမၢႆၶၢဝ်ႇငၢဝ်း ႁုပ်ႈၶၢဝ်ႇတွၼ်ႈၸဝ်ႉၼႆႉၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တီႈ ယူႇၸုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ ဝၢႆးဝၼ်း 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။